ၸိူင်းပွတ်းဢွၼ်ႇ ၸုမ်းငဝ်းတူင်ႉတႆး ပိူၼ်ႈဝႃႈမႂ်းပဵၼ်တူႈ။ ဢိူဝ်ႈ ပီႈသၢင်ႇ။ ဢူဝ်ႈ ပီႈၶႃႈ။ ဢၼ်ႁိူၼ်းၶိင်းသေႃးၶဝ်ဢႃႈ ၸွင်ႇမီးဝၢၼ်ႈၼႆႉၶႃႈ။ ၶိင်းသေႃးလႄႈမႃး ၶိင်းသေႃးဢမ်ႇႁူႉ ၶိင်းသေႃးလၢႆၵေႃႉ။ ၶိင်းသေႃးတိၼ်ပိၼ်ႈၼႃႇ။ ဢူဝ်ႈ ၶိင်းသေႃးတိၼ်ပိၼ်ႈ ၼၢႆးၼူၼ်းၽႃႉၽႃႇမႃး။ ၶိင်းသေႃးၼၼ်ႉၼႃႇ။ ဢူဝ်ႈ ပႃႈယုမ်ႇၵူၼ်းၼႆႉ ၶဝ်ပဵၼ်တူႈပဵၼ်ႁဝ်း။ ပဵၼ်တူႈ။ ဢိူဝ်ႈ။ ဝၼ်းၼၼ်ႉမႃး ပဵၼ်ႁႃမိူဝ်ႈ တိုၵ်ႉပဵၼ်ၵူၺ်း။ မိူဝ်ႈဝၼ်းတီႈပူၼ်ႉမႃးလီ။ ဢိူဝ်ႈ တိုၵ်ႉပဵၼ်လႆႈ ၸဵမ်ဝၼ်းၼၼ်ႉၼႆႉ မၼ်းပဵၼ်တူႈပဵၼ်ႁဝ်း ပိူၼ်ႈယိပ်းဢဝ်ၵႂႃႇ။ ဢိူဝ်ႈ ၼႃႇ။ တိုၵ်ႉပဵၼ်။ ဢူဝ်ႈ ၵူၼ်းၼၼ်ႉလႄႈ ၵေႃႈၸၢင်ႈဝႃႈတီႈၼေႃႈ ၵႂႃႇတီႈၼၼ်ႈဝႃႈ မၼ်းၼၼ်ႉ ၶိုၼ်းလီလႄႈဝႃႈ ပဵၼ်တူႈၼႃႇ။ ဢိူဝ်ႈ ပဵၼ်တူႈပဵၼ်ၶူပ်း ၵႂႃႇတင်းတူဝ်။ တၵ်းၵႂႃႇႁိူၼ်းၶဝ် ၸွင်ႇယၢပ်ႇဢႃႈ။ ဢေႃႈ ဢမ်ႇယၢပ်ႇၵေႃႈ။ ၵႂႃႇသူင်ႇဢိတ်းလႆႈဝႃႈ။ လႆႈၵႃႈ လႆႈၵႃႈ။ ဢိူဝ်ႈ ဝၼ်း ဢၵူႈၵႂႃႇသူင်ႇပၼ်ၼႆၼေႃႈ။ ဢိူဝ်ႈ။ ဢူဝ်ႈ မီးယိၼ်း။ မႃးလႆႈၶႃႈ မႃးလႆႈၶႃႈ။ တႃႇၼႆႉၼႆႉ တႃႇၼႆႉၼႆႉၶႃႈ။ ၼႆႉလႃႇ ၼၼ်ႉၶဝ်ၶႃႈ။ ဢေႃႈ မီးတၢင်းသုၵ်းဢၼ်ၼႆႉ မီးၼႂ်းယုင်ႈဢၼ်ၼႆႉ။ ၶွင်ၼႆႉဢႃႈ။ ဢေႃႈ ၸဝ်ႈၶႃႈ။ ဢိူဝ်ႈ ႁိူၼ်းၵူၼ်းသုတ်း မၼ်းၵႂႃႇဢီႈၼၼ်ႉဝႃႈ ၵူၼ်းသုတ်းဝႃႈ ပိူၼ်ႈပၼ်ယူႇၼႂ်းယွမ်ႇၼႂ်းယုင်ႈၼႆႉၵေႃႈလႄႈ ဢၼ်ၼႆႉ။ ၵွၼ်ႇၼႆႉ ႁိူၼ်းသေႃး။ ဢိူဝ်ႈ ၸဝ်ႈၶႃႈ။ သေႃးၵေႃႈ။ ဢိူဝ်ႈ ဝႃႈႁိုဝ်။ ဢေႃႈ ယူႇႁိူၼ်းႁႃႉ။ ဢိူဝ်ႈ ယူႇႁိူၼ်း ႁိႁႃၼႆႉ ပေႃးမႃးၼႆၼႄႇ။ ဢေႃႈ သူမႃးယူႇၼႆႉဝႃႈၵေႃႈမႆႈ။ ဢိူဝ်ႈ ၸႂ်ႈဝႃႈ ၶဝ်ၸႂ်ႉႁဝ်းယၢႆႉမႃးယူႇၼႆႉ ဢိူဝ်ႈ။ ဢေႃႈ ဝၼ်းၼၼ်ႉ သူယူႇဝၢၼ်ႈတၢင်းပုၼ်ႉ ႁဝ်းမႃးလႄႇမိူဝ်ႈပၢတ်ႈပုၼ်ႉ ႁင်းမီးယူႇဝၢၼ်ႈပုၼ်ႉလႃႇ။ ဢိူဝ်ႈ ၸႂ်ႈဝႃႈ ၶဝ်တိုၵ်ႉၸႂ်ႉႁဝ်းမႃးယူႇလႆႈမွၵ်ႈ 10 ဝၼ်းၼႆႉၵူၺ်း။ တူၺ်းတိၼ်တူၺ်းမိုဝ်းသူတႄႉ မိူၼ်ႁဝ်းလႃႇ မိူၼ်ၵူၼ်းတူၼ်ႈၵေႃႈလႃႇ။ ၶဝ်ဝႃႈႁဝ်းပဵၼ်တူၼ်ႈလႃႇ။ ပီႈသၢင်ႇသိူဝ်လၢႆးၶဝ်ၼၼ်ႉၼႃႇ ဝႃႈႁဝ်းမႃးထၢမ်ဝႃႈ ၸိူဝ်းသူပဵၼ်တူၼ်ႈတႄႉ ပိူၼ်ႈလိုပ်ႈသူမႃးယူႇၵႃႈၼႆႉၼႆဝႃႈၼႃႇ။ ယွၵ်ႇယွၵ်ႇ ႁဝ်းမႃးလီႁဝ်း မိူဝ်ႈၼႆႉ မိူဝ်ႈဝႃး မိူဝ်ႈသိုၼ်းဝႆႉၼႃႇ မိူဝ်ႈလႃႇလီလၢတ်ႈဝႃႈ ႁဝ်းပဵၼ်တူၼ်ႈၼႃႇ ဢမ်ႇႁႃႉ ပိူၼ်ႈၸႂ်ႉႁဝ်းမႃးပႂ်ႉၶွင်ၼႃႇ မၼ်းမီး ၶွင် မိူဝ်ႈလႂ်ၶႃႈတႄႉ မၼ်းဝႃႈပဵၼ်တူၼ်ႈၼႆ ၶႃႈၸႂ်ပေႃးဢမ်ႇလီ ၼႅၼ်ႈမႃးၸႂ်ႉၼႃႇ ၶႃႈဢဝ်တင်းၶူးတွၼ်ႈမႃးၽၢၵ်ႇသူၼႆၵၼ်ၼႃႇ။ ယဝ်ႉဝႃႈ သူပဵၼ်တူၼ်ႈတႄႉၼႆၵေႃႈ ယဝ်ႉမီးလူတ်ႉမီးၵႃးၶီႇၼႆႉ သိုဝ်ႉဢဝ်မႃးပၼ်ၵႃးလမ်း။ ၵႃးၼႆႉ ႁဝ်းလီၶီႇယၢင်ႇလႄႈၼႆႉ။ ဢိူဝ်ႈ ၵူၼ်းတႄႉၶီႇၼၼ်ႉၼႃႇ ၶီႇလႆႈဝႃႈၼႆၵေႃႈမီး။ ၵႃးၵေႃႈ ဢူဝ်ႈ မီးၸဵမ်ၵူႈမဵဝ်းၼေႃႈ။ ဢိူဝ်ႈ။ ပဵၼ်ၵႃးၶုတ်း။ ဢေႃႈ လူင်း သူမီးသုတ်း။ သုတ်းမီးဢိူဝ်ႈ။ ဢေႃႈ မီးဝႃႈ။ မီးဢိူဝ်ႈ။ မီးဢိူဝ်ႈ ပႃးသုတ်းမႃးဢေႃႈၼႃႇ။ ၵူၼ်းၶူပ်းၼႆၵေႃႈ ယူႇဝႃႈ သူပဵၼ်ၵူၼ်းတူၼ်ႈတႄႉၼႃႇ။ မၼ်းပဵၼ်လၢႆးမၼ်းယၢင်ႇမၼ်းၼႃႇ လၢႆးလီလၢတ်ႈၼႃႇ။ ဢူဝ်ႈ လီႁဝ်းမိူဝ်ႈ လီႁဝ်းမိူဝ်ႈဝႃးဝႆႉၼႃႇ။ ဢိူဝ်ႈ ၼၼ်ႉၼႃႇ။ ဢိူဝ်ႈ ၸႂ်လၢႆးၼေႃႈ ႁဵတ်းၼႆၼႆႉ ဝႃႈပီႈႁင်းၵၼ်မေႃး။ လၢႆးလီဝႃႈပီႈႁင်းၵၼ်လူးၵႃႈ။ ၼႆႉၵေႃႈပဵၼ်တူၼ်ႈၼႃႇ တၢင်ႇပဵၼ်သင်ဢႃႈ။ ဢေႃႈ ႁဝ်းၵေႃႈ တၢင်ႇလီဝႃႈ သူပဵၼ်ႁင်းတႄႉၵေႃႈ ပဵၼ်ႁင်းၵဝ် တႄႉလီႁင်းၵဝ်လႄႈ။ ဢိူဝ်ႈ ပဵၼ်သင် မၼ်းၼၼ်ႉလႄႈ ဝႃႈယူႇမၼ်း မၼ်းၵေႃႈပႃးလူမ်ႈဢီႈလူး။ ဢိူဝ်ႈ ၼၼ်ႉၼႃႇ တႃႇၼႆႉၵေႃႈ ႁဝ်းဝႆႉၶီႇဢဝ် ဢိူဝ်ႈ ႁဝ်းဝႆႉ တၢင်းပိုၼ်းၼႃႇၼႃႇ ဢဝ်ၵႃႈၵေႃႈမႃး ဢဝ်ၵႃႈဝႆႉၶီႇ ဢဝ်ဝႆႉၶီႇ တၢင်းပိုၼ်းၼႃႇ။ ၼႃႇ ၸွင်ႇပႃး မီးၶဝ်ႈမီးၽၵ်း မႃးႁဵတ်းၶႅၵ်ႇၵၼ်ၼႆၶႃႈၼၼ်ႉၼႃႇ။ ဢိူဝ်ႈ တီႈႁူႉၼႆႉ လႆမႃး လႆၶိုၼ်ႈမႃးၼႆႉ။ ဢေႃႈ ႁဵတ်းၼႃႇ။ ဢိူဝ်ႈ ၵေႃႈႁဝ်းလႆႈ ပေႃးဢမ်ႇပဵၼ်တူၼ်ႈတႄႉလႆႈၵိၼ် ပေႃးပဵၼ်တူၼ်ႈတႄႉလႆႈ ဢမ်ႇႁတ်းၵိၼ်ၼႃႇ။ ပဵၼ် ၶဝ်ႈမႃးလႄႈ။